သိုၵ်းမၢၼ်ႈဢဝ်ၶိူင်ႈမိၼ်တိုၵ်း ပွႆႇမၢၵ်ႇသႂ်ႇတီႈဝဵင်းၵျွၵ်ႉမႄးႁေလႄႈ ႁဵတ်းႁႂ်ႈၵူၼ်းမိူင်းလူႉတၢႆပႅတ်ႇၵေႃႉၼႆၶႃႈၼေႃႈ။ ဢၼ်မၢတ်ႇၸဵပ်းႁေလႄႈ ႁိူၼ်းယေးၵူၼ်းမိူင်းလူႉၵွႆၵေႃႈ မီးတင်းၼမ်တင်းလၢႆၼႆၶႃႈၼေႃႈ။ တွင်ႈတၢင်းမႂ်ႇသုင် ပီႈၼွင်ႉၽူႈပၼ်ႁႅင်းၶႃႈ တင်းမူတ်းတင်းသဵင်ႈ။ မိူဝ်ႈၼႆႉၵေႃႈ တူၵ်းမႅၼ်ႈယူႇၼႂ်းဝၼ်းထီႉ 25 လိူၼ်ထူၼ်ႈ 6 ပီ 2025 လိူၼ် 8 မႂ်ႇ 1 ၶမ်ႈၼႆၶႃႈၼေႃႈ။ ပူၼ်ႉမႃးမိူဝ်ႈၼႂ်းဝၼ်းထီႉ 24 လိူၼ်ထူၼ်ႈ 6 ပီ 2025 ၼႂ်းၶၢဝ်းယၢမ်းတၢမ်းၶမ်ႈ မွၵ်ႈ 5 မူင်းပၢႆၼၼ်ႉၼႆၶႃႈၼေႃႈ ယူႇတီႈၶွင်ႇသီႇသိုၵ်းမၢၼ်ႈ ၸႂ်ႉၶိူင်ႈမိၼ်တိုၵ်းသေ ၵႂႃႇပွႆႇမၢၵ်ႇသႂ်ႇတီႈဝဵင်းၵျွၵ်ႉမႄး ႁဵတ်းႁႂ်ႈၵူၼ်းမိူင်းလူႉတၢႆလႄႈ ႁိူၼ်းယေးၵူၼ်းမိူင်းလူႉၵွႆၸွမ်းၼႆၶႃႈဢေႃႈ။ ၵူၼ်းမိူင်းၼႂ်းပိုၼ်ႉတီႈ တီႈဝဵင်းၵျွၵ်ႉမႄး လၢတ်ႈဝႃႈ ၶွင်ႇသီႇသိုၵ်းမၢၼ်ႈ ၸႂ်ႉၶိူင်ႈမိၼ်တိုၵ်း လုၼ်ႈၸႅတ်ႉၾၢႆႇတိူဝ်ႇၼႆၶႃႈၼေႃႈ မႃးပွႆႇမၢၵ်ႇလူင်သွင်လုၵ်ႈႁေလႄႈ တူၵ်းတိူဝ်ႉသႂ်ႇတီႈႁိမ်းၵျွင်း ယၢင်ႇၶႃႈၵေႃႈ ပႃႉလီႇၼႆၶႃႈၼေႃႈ ပႃႉလီႇတီႈၵျွၵ်ႉမႄးၼႆၶႃႈၼေႃႈ။ ယဝ်ႉၵေႃႈ တီႈႁိမ်းသႅင်ႇၶဝ်ႈၽၵ်း ႁိမ်းသႅင်ႇၶဝ်ႈၽၵ်း တီႈပွၵ်ႉ 3 ဝဵင်းၵျွၵ်ႉမႄးႁေလႄႈ ႁဵတ်းႁႂ်ႈၵူၼ်းမိူင်းလူႉတၢႆပႅတ်ႇၵေႃႉ မၢတ်ႇၸဵပ်းထႅင်ႈၸဵတ်းၵေႃႉၼႆၶႃႈၼႃႇ။ ႁိူၼ်းယေးၵူၼ်းမိူင်းၵေႃႈလူႉၵွႆ ဢၼ်ႁၢႆလၢႆၵေႃႈ တိုၵ်ႉမီးဝႆႉထႅင်ႈၼႆၶႃႈဢေႃႈ ပီႈၼွင်ႉၶဝ်ၶႃႈ။ ယူႇတီႈၶွင်ႇသီႇသိုၵ်းမၢၼ်ႈလႄႈ တင်းတပ်ႉသိုၵ်းတဢၢင်း TNLA ၶဝ်ၼႆႉၵေႃႈ လႆႈပိုတ်းယိုဝ်းၵၼ်မႃး တီႈဝဵင်းၵျွၵ်ႉမႄးၼႆႉၼႆၵေႃႈ ၶူပ်းလႆႈမႃး 1 ပီပၢႆယဝ်ႉၼႆၶႃႈၼေႃႈ။ ယူႇတီႈတင်းတပ်ႉသိုၵ်းတဢၢင်း TNLA ၶဝ်ၼႆႉၵေႃႈ ပိုၼ်ၽၢဝ်ႇၵုမ်းထိင်းလႆႈၼႂ်းပိုၼ်ႉတီႈသေတႃႉၼႆၶႃႈၼႃႇ ပီႈၼွင်ႉၶဝ်ၶႃႈၼႃႇ။ ပိုၼ်ၽၢဝ်ႇၵုမ်းထိင်းလႆႈၼႂ်းပိုၼ်ႉတီႈသေတႃႉ ၵွႆးၼႃႇ ယူႇတီႈတၢင်းၽၢႆႇၶွင်ႇသီႇသိုၵ်းမၢၼ်ႈၵေႃႈ ဢဝ်ၶိူင်ႈမိၼ်မႃးပွႆႇမၢၵ်ႇသႂ်ႇယူႇ ၶိုၵ်ႉၶိုၵ်ႉယႂ်ႇယႂ်ႇ ႁဵတ်းႁႂ်ႈၵူၼ်းမိူင်းလႆႈပၢႆႈၽေးႁေလႄႈ လႆႈဢွၼ်ၵၼ်ငိူင်ႉဝႄႈၼႆၶႃႈၼေႃႈ။ လႆႈဢွၼ်ၵၼ်ငိူင်ႉဝႄႈ ဢမ်ႇဝႃႈတေပဵၼ်ပၢႆႈၽေး ၵႂႃႇယူႇတၢင်ႇဝၢၼ်ႈတၢင်ႇဝဵင်း ၸူဝ်ႈၶၢဝ်းႁႃႉၼႆၶႃႈၼေႃႈ ပီႈၼွင်ႉၶဝ်ၶႃႈၼေႃႈ။ ယူႇတီႈတၢင်းတပ်ႉသိုၵ်းတဢၢင်း TNLA ၶဝ်ၼႆႉၵေႃႈ ဢဝ်တိုဝ်ႉတၢင်းဢၼ်ၼႆႉသေ ပိၵ်ႉၼႅတ်ႉပိၵ်ႉလႅင်းၼႆၶႃႈၼေႃႈ တင်ႈတႄႇလိူၼ်ၸၼ်ႇဝႃႇရီႇၼႆၶႃႈၼႃႇ မႃးတေႃႇထိုင်ႁၼ်တေႃႈလဵဝ်။ ဢၼ်ပဵၼ်ၵူၼ်းမိူင်းဢၼ်လႆႈလူႉတၢႆၼႂ်းၵႄႈၵၢင်ပၢင်တိုၵ်းႁေလႄႈ ဢၼ်လႆႈမၢတ်ႇၸဵပ်းၼၼ်ႉၼႆၵေႃႈ ဢမ်ႇလႆႈႁူႉတႄႉတႄႉတေႃႈတေႃႈလီ ယွၼ်ႉဝႃႈဢမ်ႇမီးလႅင်းဢိၼ်ႇထိူဝ်ႇၼႅတ်ႉၼႆၶႃႈၼေႃႈ ပီႈၼွင်ႉၶဝ်ၶႃႈၼေႃႈ။ ဢေႃႈၶႃႈ ဢၼ်ပဵၼ်ၵဵဝ်ႇၵပ်းလူၺ်ႈလွင်ႈၼႆႉၼႆၵေႃႈ ပၢင်တိုၵ်းတီႈတၢင်းဝဵင်းၵျွၵ်ႉမႄးၼႆၶႃႈၼႃႇ ပီႈၼွင်ႉၶဝ်ၶႃႈၼႃႇ။ သင်ဝႃႈ ၶႃႈလၢတ်ႈၽိတ်းၶေႃႈလႂ်ႁူဝ်လႂ်ၼႆၵေႃႈ ၶႅၼ်းတေႃႈပွႆႇဝၢင်းၶႂၢင်းပၼ်ၶႃႈသေၵမ်းၼႆၶႃႈဢေႃႈ။ ပုၼ်ႈတႃႇၼႂ်းၶၢဝ်းယၢမ်းၵၢင်ၼႂ်ၸဝ်ႉဝၼ်းမိူဝ်ႈၼႆႉၼႆၵေႃႈ ၶႃႈၵေႃႈတေမီးမွၵ်ႈၵႃႈၼႆႉၵွႆးၼင်ႇၵဝ်ႇၼႆၶႃႈၼႃႇ။ ပုၼ်ႈတႃႇၼႂ်းၶၢဝ်ႇငၢဝ်းတီႈတၢင်းမိူင်းၸိုင်ႈတႆးပွတ်းႁွင်ႇၼႆၶႃႈၼေႃႈ ပီႈၼွင်ႉၶဝ်ၶႃႈၼေႃႈ။ ဢၼ်ၼႆႉၼႆၵေႃႈ တေပဵၼ်ၶၢဝ်ႇငၢဝ်း သိုၵ်းမၢၼ်ႈ ဢဝ်ၶိူင်ႈမိၼ်ပွႆႇမၢၵ်ႇသႂ်ႇၼႆၶႃႈၼေႃႈ။ ဢမ်ႇၸႂ်ႈဝႃႈၶဝ်တိုၵ်းၵၼ်ၵေႃႈၶႃႈၼႃႇ ယူႇလၢႆလၢႆၵေႃႈ ယူႇသိုၵ်းမၢၼ်ႈၵေႃႈ ဢဝ်ၶိူင်ႈမိၼ်ပွႆႇမၢၵ်ႇသႂ်ႇ ႁဵတ်းၼၼ်တိၵ်းတိၵ်းၼႆၶႃႈဝႃႈၼႃႇ တီႈဝဵင်းၵျွၵ်ႉမႄးၼႆႉၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်တင်းသဵင်ႈၼႆၶႃႈၼေႃႈ။ ႁႂ်ႈတူဝ်ၸႂ်ၵတ်းယဵၼ်ၵၼ် ၵူႈၵေႃႉၵူႈၵူၼ်း တင်းၽူႈပၼ်ႁႅင်းၶႃႈလႄႈ ၽူႈႁပ်ႉၸူမ်းၶၢဝ်ႇငၢဝ်းၶွင်ၶႃႈႁဝ်းယူႇၼႆၶႃႈဢေႃႈ။ မႂ်ႇသုင်ပီႈၼွင်ႉၽူႈပၼ်ႁႅင်းၶႃႈႁဝ်း တင်းမူတ်းတင်းသဵင်ႈၼႆၶႃႈၼေႃႈ။